ဢူ ဝႃ ၼႃ တူႇ ႁူႇ တႃ ႁူႉ ႁႃႉ ပႃႈ သူ။ ဢေႃႈၶႃႈ ၼႆႉႁဝ်းၶႃႈမႃးတူၺ်းတွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ ဝ တိုတ်းသွင် ဝူ ဝ ၶျႃး ဝႃ ဝူ ဝႃ ၼ ၶျႃး ယၵ်းၸမ်ႈ ၼႃႈ တ တိုတ်းသွင် ယၵ်း တူႇ ၼႃႈ တူႇ ႁ တိုတ်းသွင် ယၵ်း ႁူႇ တ ၶျႃး တႃ ႁူႇ တႃ ႁ တိုတ်းသွင် ၸမ်ႈတႂ်ႈ ႁူႉ ႁ ၶျႃး ၸမ်ႈတႂ်ႈ ႁႃႉ ႁူႉ ႁႃႉ ပ ၶျႃး ယၵ်းၸမ်ႈ ပႃႈ သ တိုတ်းသွင် သူ ပႃႈ သူ။ ဝူ ဝႃ ၼႃႈ တူႇ ႁူႇ တႃ ႁူႉ ႁႃႉ ပႃႈ သူ။ ပ တၢင်ႇၶတ်းၵႅၼ် ယၵ်းၸမ်ႈ ပီႈ ဢ တိုတ်း ဢူႉ ဝ ၶျႃး ယၵ်းၸမ်ႈ ဝႃႈ ပီႈ ဢူႉ ဝႃႈ မ တိုတ်းသွင် မူ ယ ၶျႃး ၸမ်ႈတႂ်ႈ ယႃႉ ၼ ၶျႃး ၸမ်ႈၼႃႈ ၼႃး မူ ယႃႉ ၼႃး ႁ ၶျႃး ၸမ်ႈၼႃႈ ႁႃး ႁ တိုတ်းသွင် ၸမ်ႈတႂ်ႈ ႁူႉ ယ တိုတ်းသွင် ယၵ်း ယူႇ ႁႃး ႁူႉ ယူႇ သ တိုတ်းသွင် သူ ယ ၶျႃး ယၵ်း ယႃႇ မ ၶျႃး ၸမ်ႈၼႃႈ မႃး သူ ယႃႇ မႃး ယ တိုတ်းသွင် ယၵ်း ယူႇ လ တၢင်ႇၶတ်းၵႅၼ် လီ လ တၢင်ႇၶတ်းၵႅၼ် လီ ယူႇ လီ လီ ပီႈ ဢူႉ ဝႃႈ မူ ယႃႉ ၼႃး ႁႃး ႁူႉ ယူႇ သူ ယႃႇ မႃး ယူႇ လီ လီ။ င တိုတ်းသွင် ၸမ်ႈၼႃႈ ငူး မ ၶျႃး ၸမ်ႈၼႃႈ မႃး ၸ တိုတ်းသွင် ၸမ်ႈၼႃႈ ၸူး ၼ တိုတ်းသွင် ၼူ ငူး မႃး ၸူး ၼူ ၼ တိုတ်းသွင် ၼူ မ တၢင်ႇၶတ်းၵႅၼ် ၸမ်ႈၼႃႈ မီး တ တၢင်ႇၶတ်းၵႅၼ် ယၵ်းၸမ်ႈ တီႈ ႁ တိုတ်းသွင် ၸမ်ႈၼႃႈ ႁူး ၼူ မီး တီႈ ႁူး လ တၢင်ႇၶတ်းၵႅၼ် လီ ဢ တၢင်ႇၶတ်းၵႅၼ် ၸမ်ႈၼႃႈ ဢီး လ တိုတ်းသွင် လူ ၼ ၶျႃး ယၵ်း ၼႃႇ လီ ဢီး လူ ၼႃႇ သ တိုတ်းသွင် သူ ယ ၶျႃး ယၵ်း ယႃႇ ယ ၶျႃး ၸမ်ႈတႂ်ႈ ယႃႉ ၼ တိုတ်းသွင် ၼူ သူ ယႃႇ ယႃႉ ၼူ ပ တိုတ်းသွင် ယၵ်း ပူႇ သ တိုတ်းသွင် သူ ဝ ၶျႃး ယၵ်းၸမ်ႈ ဝႃႈ မ ၶျႃး ၸမ်ႈၼႃႈ မႃး ပူႇ သူ ဝႃႈ မႃး ပ ၶျႃး ပႃ ၸ တိုတ်းသွင် ယၵ်းၸမ်ႈ ၸူႈ ပ ၶျႃး ပႃ ၶ တၢင်ႇၶတ်းၵႅၼ် ၸမ်ႈၼႃႈ ၶီး ပႃ ၸူႈ ပႃ ၶီး တ တၢင်ႇၶတ်းၵႅၼ် ၸမ်ႈတႂ်ႈ တီႉ မ ၶျႃး ၸမ်ႈၼႃႈ မႃး ၶ ၶျႃး ယၵ်းၸမ်ႈ ၶႃႈ လ တိုတ်းသွင် ၸမ်ႈၼႃႈ လူး တီႉ မႃး ၶႃႈ လူး ပ ၶျႃး ၸမ်ႈၼႃႈ ပႃး ပ တိုတ်းသွင် ပူ မ ၶျႃး ၸမ်ႈၼႃႈ မႃး ယ တိုတ်းသွင် ယၵ်း ယူႇ ပႃး ပူ မႃး ယူႇ ပ တၢင်ႇၶတ်းၵႅၼ် ယၵ်းၸမ်ႈ ပီႈ ထ တၢင်ႇၶတ်းၵႅၼ် ၸမ်ႈၼႃႈ ထီး ႁ တိုတ်းသွင် ၸမ်ႈတႂ်ႈ ႁူႉ ႁ ၶျႃး ၸမ်ႈတႂ်ႈ ႁႃႉ ပီႈ ထီး ႁူႉ ႁႃႉ ယ ၶျႃး ယၵ်း ယႃႇ ပ တိုတ်းသွင် ၸမ်ႈတႂ်ႈ ပူႉ မ ၶျႃး ၸမ်ႈၼႃႈ မႃး လ တိုတ်းသွင် ၸမ်ႈၼႃႈ လူး ယႃႇ ပူႉ မႃး လူး ပႃ ၸူႈ ပႃ ၶီး တီႉ မႃး ၶႃႈ လူး ပႃး ပူ မႃး ယူႇ ပီႈ ထီး ႁူႉ ႁႃႉ ယႃႇ ပူႉ မႃး လူး။ ဢေႃႈၶႃႈ ဢၢၼ်ႇၸွမ်းၵၼ်တင်းၵမ်းၶႃႈၼေႃႈ။ ဝူ ဝႃ ၼႃႈ တူႇ ႁူႇ တႃ ႁူႉ ႁႃႉ ပႃႈ သူ ပီႈ ဢူႉ ဝႃႈ မူ ယႃႉ ၼႃး ႁႃး ႁူႉ ယူႇ သူ ယႃႇ မႃး ယူႇ လီ လီ ငူး မႃး ၸူး ၼူ ၼူ မီး တီႈ ႁူး လီ ဢီး လူ ၼႃႇ သူ ယႃႇ ယႃႉ ၼူ ပူႇ သူ ဝႃႈ မႃး ပႃ ၸူႈ ပႃ ၶီး တီႉ မႃး ၶႃႈ လူး ပႃး ပူ မႃး ယူႇ ပီႈ ထီး ႁူႉ ႁႃႉ ယႃႇ ပူႉ မႃး လူး။ ဢေႃႈၶႃႈ တွၼ်ႈတႃႇတူဝ်ၼႆႉၼႆႉ ဢ တိုတ်း ဢူႉ ၼႆၼႆႉ ပွင်ႇဝႃႈ လိၵ်ႈတႆးၵူႈပွၵ်ႈၼႆႉ ပိူၼ်ႈတေၸႂ်ႉ ဢူႉ ၼႆႉ ပိူၼ်ႈတေတိုတ်းတူဝ်လဵဝ်ၵူၺ်းၼႆၶႃႈၼေႃႈ။ သင်ဝႃႈပဵၼ် ၵ ၵေႃႈ ၵ တိုတ်း ၵူႉ ၼႆၶႃႈၼေႃႈ။ ပဵၼ် ယ ၵေႃႈ ယ တိုတ်း ယုႉ ၼႆၶႃႈၼေႃႈ။ မၼ်းၵေႃႈတေဢွၵ်ႇသဵင်ၸမ်ႈတႂ်ႈၼႆၶႃႈၼေႃႈ။ မိူၼ်ၼင်ႇ ဢ တိုတ်းသွင် ၸမ်ႈတႂ်ႈ ဢူႉ ၼႆၵူၺ်းၼႆၶႃႈၼႃႇ။ ဢေႃႈၶႃႈ ၼႆႉႁွင်ႉဝႃႈ ဢ တိုတ်း ဢူႉ ၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေသွၼ်မွၵ်ႈၵႃႈၼႆႉၼႆၶႃႈၼေႃႈ။ သွၼ် တိုတ်းသွင်ၼႆၶႃႈၼေႃႈ။ ၵ တိုတ်းသွင် ၵူ ထိုင် ဢ တိုတ်းသွင် ဢူ ၼႆၶႃႈၼေႃႈ။ သွၼ်ပႃး တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ တွၼ်ႈၽိုၵ်းလူမၼ်း မီးယူႇသီႇပုၵ်ႈၼႆၶႃႈၼေႃႈ။ ၵေႃႈ ယွၼ်းႁႂ်ႈပီႈၼွင်ႉၶဝ် တႅမ်ႈသေ ဢၢၼ်ႇၸွမ်းၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ် တေၸိူဝ်းမေႃၼၼ်ႉၵေႃႈ တႅမ်ႈလၢႆလၢႆၵမ်းသေ ဢၢၼ်ႇလၢႆလၢႆၵမ်းၼႆၶႃႈၼေႃႈ။ ဢၢၼ်ႇၵႂၢမ်းဢမ်ႇလႆႈၵေႃႈ ဢၢၼ်ႇထႅင်ႈၵမ်းၼႆၶႃႈၼေႃႈ။ ဝူၼ်ႉဝႃႈ ပီႈၼွင်ႉၶဝ် တေပွင်ႇၸႂ်ယူႇၼႆၶႃႈၼေႃႈ။ သင်ဝႃႈ ဢမ်ႇပွင်ႇၸႂ်ၸိူင်ႉႁိုဝ် လွင်ႈၶွင်ႉၶမ်ၸႂ်ၸိူင်ႉႁိုဝ်ၵေႃႈ ဢမ်ႇၶဝ်ႈၸႂ်ၸိူင်ႉႁိုဝ် ဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ ပၼ်တၢင်းထိုင်ၶဝ်ႈမႃးတၢင်း ၶေႃႈၵႂၢမ်းၶွင်ၽဵတ်ႉၶႃႈၶဝ် ဢမ်ႇၼၼ် ပၼ်တၢင်းထိုင်မႃးတႂ်ႈၶလိပ်ႉဝီႇတီႇဢူဝ်ႇ ၼႂ်းၶျွင်ႈ တႆးမူဝ်ႇတႄႇ ၶျႅၼ်ႇၼႄႇ ယဝ်ႉၵေႃႈ ၶျွင်ႈယူႇထုပ်ႉ ဢမ်ႇၼၼ် တိၵ်ႉတွၵ်ႉ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈ မွၵ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။